မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ် 9 မူင်းၶိုင်ႈ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢွၼ်တၢင်းသုတ်းတႄႉၵေႃႈ တေပဵၼ်ၶၢဝ်ႇလွင်ႈၾႆးမႆႈႁၢဝ်ႈႁႅင်း ႁၢၼ်ႉၶၢႆပီးယႃး ၼႂ်းဝဵင်းၵုင်းထဵပ်ႈၼႆႉၶႃႈ ဢၼ်ယူႇတီႈပွၵ်ႉလၢတ်ႈၽၢဝ်းၼႆႉၶႃႈၼေႃႈ။ လႆႈဝႃႈပဵၼ်ႁၢဝ်ႈႁၢဝ်ႈႁႅင်းႁႅင်းၵႂႃႇ ဢမ်ႇတၼ်းၶဝ်ႈၸွႆႈၶိုတ်းၼႆႉၶႃႈ။ ႁၢၼ်ႉပီးယႃးဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈလႆႈႁူႉ မၼ်းတေမီးပၢင်ႁွင်ႉၵႂၢမ်းသင်သင်ၼႆႉလႄႈ ႁူးၶဝ်ႈမၼ်းၵေႃႈႁဵတ်းဝႆႉတၢင်းလဵဝ် ႁူးလဵဝ်ၼၼ်ႉဢေႃႈၶႃႈ။ သမ်ႉဢၼ်မုင်းမၼ်းၵေႃႈတႅမ်ႇၼႆႉၶႃႈၼႃႇ။ ၾႆးၼႆႉၵိုၵ်းၵၢင်ႉလုၵ်ႉမႆႈသေၵေႃႈ ၵႂၼ်းမၼ်းၵေႃႈတဵမ်ၵႂႃႇမူတ်း ယွၼ်ႉပိူဝ်ႈဝႃႈ တေလႆႈဝႃႈႁၢၼ်ႉၸိူင်ႉၼႆၼႆႉ မၼ်းပဵၼ်ႁၢၼ်ႉ ႁဵတ်းႁႂ်ႈမၼ်းလုင်ႇဝႆႉၼၼ်ႉၶႃႈၼႃႇ။ ၸင်ႇဝႃႈ ၽူႈၵူၼ်းတၢင်းၼႂ်းၼၼ်ႉၵေႃႈ ဢမ်ႇၸၢင်ႈပၢႆႈဢွၵ်ႇတၢင်းလႂ် ၵိုင်ႉၵၢင်ႉသုတ်ႇၼူမ်ၺႃးၵွၼ်းႁေၵေႃႈ လႆႈလူႉတၢႆၵႂႃႇတင်းၼမ်။ တေႃႇထိုင်ယၢမ်းလဵဝ် ၵၢင်ၼႂ်ၼႆႉ မီးသိုဝ်ႇၶၢဝ်ႇဢွၵ်ႇမႃးယဝ်ႉဝႃႈ တင်းမူတ်းမူတ်း လႆႈလူႉတၢႆၵႂႃႇယဝ်ႉ 27 ၵေႃႉ မၢတ်ႇၸဵပ်းႁၢဝ်ႈႁႅင်းထႅင်ႈၵေႃႈ မီးထႅင်ႈတင်းၼမ်ၼႆၶႃႈ။ ၽိူဝ်ႇၸဝ်ႈၼႃႈတီႈၶဝ်ၵႂႃႇၸႅတ်ႈတူၺ်းၵေႃႈ လႆႈႁၼ်ဝႃႈ ႁူင်းပီးယႃးတီႈၼႆႈၼႆႉ ႁဵတ်းဝႆႉ ဢမ်ႇမႅၼ်ႈၸွမ်းလၵ်းၸဵင်မၼ်း ဢမ်ႇမႅၼ်ႈၸွမ်းပၵ်းပိူင်ၼႆၶႃႈ။ သင်ၸိူဝ်ႉဝႃႈ ၾႆးမႆႈမႃးသင်သင် တေလႆႈႁဵတ်းဝႆႉပၼ် ဢၼ်ၶဝ်ႁွင်ႉဝႃႈ တၢင်းၼီၾႆးၼၼ်ႉၶႃႈၼေႃႈ၊ တၢင်းပၢႆႈၾႆးၸိူဝ်းၼႆႉ ဢမ်ႇသၢင်ႈဝႆႉပၼ်ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇတင်းၼမ်တင်းလၢႆၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်လီမွင်ၸႂ်ထႅင်ႈႁူဝ်ၼိုင်ႈ ဢၼ်ၶႂ်ႈၾၢင်ႉတႄႉၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် ဝူင်ႈဝၢင်းၼႆႉၼႆၶႃႈၼႃႇ။ မိူင်းထႆးၵေႃႈပဵၼ်ဢၼ်ၼိုင်ႈၶႃႈ။ တေၵိၼ်တေပျေႃႇတေမူၼ်ႈၼႆၵေႃႈ ႁႂ်ႈမေႃႁႃတီႈမၼ်းလီလီၼႆၶႃႈၼေႃႈ။ ၼႂ်းၵႃႈဢၼ်လူႉတၢႆၵႂႃႇၸိူဝ်းၼႆႉတႄႉၵေႃႈ ဢမ်ႇလႆႈႁၼ်ပႃးပီႈၼွင်ႉတႆးၼႆၶႃႈၼႃႇ။ ၵမ်ႈၼမ်ၵေႃႈတေပဵၼ်ၵူၼ်းမိူင်းထႆး ယဝ်ႉၵေႃႈတေပႃးၵူၼ်းမိူင်းလၢဝ်းၵေႃႉၼိုင်ႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်လင်သုတ်း ဢၼ်ၶႂ်ႈမႃးၾၢၵ်ႇတွၼ်ႈထိုင်ပီႈၼွင်ႉၶဝ် ပဵဝ်မၼ်းၽႂ်ၵေႃႈဢမ်ႇၶႂ်ႈပဵၼ်ၼၼ်ႉၶႃႈၼႃႇ။ ပဵၼ်ၵႂႃႇယဝ်ႉၵေႃႈ မဵဝ်းၼင်ႇၼႆၼႆႉ ႁဝ်းၶႃႈဝႄႈၵႆလႆႈယိင်ႈၶႅၼ်းလီၼႆၶႃႈၼေႃႈ။ ၶႃႈလႆႈႁၼ်ဝီႇတီႇဢူဝ်ႇၽွင်းၾႆးမႆႈၼၼ်ႉ ႁူဝ်ၼိုင်ႈသေၵေႃႈ ႁူဝ်ၸႂ်ၶႃႈၼႆႉတႄႉ လႆႈငိၼ်းသဵင်ႁွင်ႉသဵင်ႁႆႈ ႁႆႈၵႂႃႇၸွႆႈၸိူဝ်းၼႆႉၶႃႈၼႃႇ။ ႁူဝ်ၸႂ်ပေႃးၵပ်းၵိၼ်းၵႂႃႇမူတ်းၶႃႈၼေႃႈ။ ယဝ်ႉၵေႃႈထွမ်ႇတူၺ်းထႅင်ႈၶၢဝ်ႇၼႂ်းမိူင်းၼႆၶႃႈၼေႃႈ။ ၵမ်းၼႆႉ ပႃႇတီႇသိူဝ်ၽိူၵ်ႇ ပိုတ်ႇလုမ်းမႂ်ႇ ၼႂ်းတိူင်းတႃႈလိူဝ်ႇ ၼႂ်းဝၼ်းထီႉ 12 လိူၼ်ထူၼ်ႈ 7 ပီ 2026 တီႇမူဝ်ႇၶရႅတ်ႉတိၵ်ႉ ပႃႇတီႇၸၢဝ်းၶိူဝ်းတႆး SNDP ပႃႇတီႇသိူဝ်ၽိူၵ်ႇ ပိုတ်ႇလုမ်းမႂ်ႇ တီႈပွၵ်ႉတဵမ်ပၢင်းၵုင်း ၼႂ်းၵႄႈသဵၼ်ႈတၢင်း B51 လႄႈ သဵၼ်ႈတၢင်း 122 ၸႄႈဝဵင်းပျီႇၵျီးတၶုၼ်ႇ တိူင်းတႃႈလိူဝ်ႇ ဝဵင်းမၼ်းတလေး ၼႆၶႃႈၼေႃႈ။ ဢူးၺူဝ်ႇသေႇယႃႉ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ တိူင်းတႃႈလိူဝ်ႇ လၢတ်ႈဝႃႈ ဢၼ်ပႃႇတီႇသိူဝ်ၽိူၵ်ႇ မႃးယူႇၼႂ်းတိူင်းတႃႈလိူဝ်ႇၼႆႉ ၶၢဝ်းတၢင်းပီပၢႆၶိုင်ႈယဝ်ႉ။ လုမ်းပႃႇတီႇသိူဝ်ၽိူၵ်ႇ ၼႂ်းတိူင်းတႃႈလိူဝ်ႇၼႆႉ မိူဝ်ႈၵွၼ်ႇၵေႃႈ ယၢမ်ႈပိုတ်ႇယူႇ ယွၼ်ႉယၢပ်ႇၸႂ်လွင်ႈဢွင်ႈတီႈလႄႈ ဢမ်ႇၸၢင်ႈပိုတ်ႇလႆႈလီလီ တီႈၵဝ်ႇတီႈလဵဝ် ၸင်ႇတေပိုတ်ႇလုမ်းယၢမ်းလဵဝ်ၼႆႉယဝ်ႉ။ ယွၼ်ႉပိူဝ်ႈၶႂ်ႈၸွႆႈထႅမ်ၽွၼ်းပၢင်ႈၵူၼ်းမိူင်းလႄႈ ၸင်ႇလႆႈၽႅဝ်မႃးၼႂ်းသၽႃးၼႆႉ။ ၼွၵ်ႈသၽႃးၵေႃႈ ႁဝ်းၶႃႈတေၸွႆႈထႅမ်ၵူၼ်းမိူင်းၵႂႃႇ ၼင်ႇၵဝ်ႇပွင်ပဵၼ်လႆႈယူႇ။ ယၢမ်းလဵဝ် ႁဝ်းၶႃႈလႆႈႁဵတ်းသၢင်ႈၸွႆႈထႅမ် လွင်ႈဢၼ်ၵူၼ်းမိူင်းႁူပ်ႉထူပ်းလွင်ႈယၢပ်ႇၽိုတ်ႇၵၼ်ယူႇ ၼင်ႇလွင်ႈလုမ်းလဝၵ လွင်ႈမၢတ်ႈၽူင်တိၼ် မၢႆၾၢင် သဵၼ်ႈမၢႆၵူၼ်းၵိူတ်ႇမႂ်ႇၸိူဝ်းၼႆႉ လႆႈပဵၼ်တီႈၸႂ်ယႂ်ႇတႃႇၵူၼ်းမိူင်းဝႆႉယူႇ။ ယွၼ်ႉပိူဝ်ႈၵူႈတိူင်းၵူႈၸႄႈမိူင်း ပႃးတင်းၵူၼ်းမိူင်းတႆး ဢွၼ်ၵၼ်ၵပ်းသိုပ်ႇယွၼ်းတၢင်းၸွႆႈထႅမ်မႃးလႄႈ လႆႈၸွႆႈထႅမ်ၼႆၶႃႈ။ တီႈပၢင်ပွႆးပိုတ်ႇလုမ်းမႂ်ႇ ပႃႇတီႇသိူဝ်ၽိူၵ်ႇၼႆႉ တေမီးပႃႇတီႇၵူႈၸၢဝ်းၶိူဝ်းၽွမ်ႉႁူမ်ႈ ပႃႇတီႇၸဝ်ႈႁႆႈၸဝ်ႈၼႃး ပႃႇတီႇဝုၼ်ႇတႃႇၼု တီႇမူဝ်ႇၶရႅတ်ႉတိၵ်ႉ ပႃႇတီႇၵူၼ်းမိူင်း လႄႈ ပႃႇတီႇႁူမ်ႈႁႅင်း လႄႈ ပႃႇတီႇမူဝ်ႇၶရႅတ်ႉတိၵ်ႉ ၸိူဝ်းၼႆႉၵေႃႈ ဢွၼ်ၵၼ်မႃးၶဝ်ႈႁူမ်ႈႁႅင်းဝႃႈၼႆၶႃႈ။ ၼႆႉၵေႃႈ တေလႆႈဝႃႈ တႃႇပီႈၼွင်ႉႁဝ်းၶဝ် ၼင်ႇႁိုဝ်တေမီးၽွၼ်းလီ လႄႈ တိုဝ်ႉတၢင်းၼႆၶႃႈ။ ၸႃႉၸိူဝ်းၶႂ်ႈယွၼ်းတၢင်းၸွႆႈထႅမ်ၼႆၵေႃႈ ၶဝ်ႈမိူဝ်းယွၼ်းတၢင်းၸွႆႈထႅမ်လႄႈ သင်ၸိူဝ်ႉဝႃႈ မီးလွင်ႈယၢပ်ႇၽိုတ်ႇ တႃႇတေႁဵတ်းမၢႆၾၢင် သဵၼ်ႈမၢႆမုင်ႉႁေႃႁိူၼ်း သဵၼ်ႈမၢႆလုၵ်ႈဢွၼ်ႇၵိူတ်ႇမႂ်ႇ ၸိူဝ်းၼႆႉၼႆၵေႃႈ ဢွၼ်ၵၼ်ၶဝ်ႈမိူဝ်းၵပ်းသိုပ်ႇ ယွၼ်းတၢင်းၸွႆႈထႅမ်လႆႈဝႃႈၼႆၶႃႈၼေႃႈ။ ၸွမ်းၼင်ႇၶဝ်ၸဝ်ႈလၢတ်ႈဝႆႉၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ လူင်ပွင်ၸိုင်ႈထႆး ၸီႉသင်ႇႁႂ်ႈ ၵူတ်ႇထတ်းၶိုၼ်း ဝႂ်ၵိူတ်ႇလုၵ်ႈဢွၼ်ႇ ဢၼ်ပေႃႈမႄႈပဵၼ်ၵူၼ်းတၢင်ႇမိူင်း။ ဝၢႆးသေလႆႈၵူတ်ႇထတ်း ႁူပ်ႉႁၼ်ပဵၼ်ၵူၼ်းမိူင်းၶႄႇ ၵမ်ႈၽွင်ႈမွၼ်ငိုၼ်းၸဝ်ႈၼႃႈတီႈသေ ဢဝ်ၵူၼ်းထႆးႁဵတ်းပေႃႈပွမ် ႁပ်ႉႁွင်းႁႂ်ႈလုၵ်ႈဢွၼ်ႇမႃးပဵၼ်ၵူၼ်းထႆး မီးမၢႆၾၢင်ထႆးလႄႈ ၺႃးၸဝ်ႈၼႃႈတီႈၶဝ် သိုပ်ႇတီႉၺွပ်းဢဝ်တၢင်းၽိတ်း ၽူႈၸိူဝ်းၵဵဝ်ႇၶွင်ႈယူႇၼၼ်ႉ။ ၽၢႆႇၼိုင်ႈတၢင်းၼိုင်ႈၵေႃႈ ထၢၼ်ႈၽွင်းလူင်ၽၢႆႇလွင်ႈၼႂ်းမိူင်း ၵြသူင်းမႁႃႇထႆး မီးၶေႃႈသင်ႇႁႂ်ႈမႄးၵူတ်ႇထတ်းၶိုၼ်း ဝႂ်ၵိူတ်ႇလုၵ်ႈဢွၼ်ႇ ဢၼ်ပေႃႈဢမ်ႇၼၼ်မႄႈ ပဵၼ်ၵူၼ်းတၢင်ႇမိူင်း ဢၼ်လီထၢင်ႇထိူမ်ၸိူဝ်းၼၼ်ႉသေ ပၢႆဢမ်ႇၵႃး မိူဝ်းၼႃႈထႃႈပၢႆ ပေႃးမႃးႁဵတ်းဝႂ်ၵိူတ်ႇလုၵ်ႈဢွၼ်ႇၼႆၸိုင် ပေႃႈတင်းမႄႈတေလႆႈမႃးၸွမ်းၵၼ်တင်းသွင်ၵေႃႉၼႆယဝ်ႉ။ ၼၢင်းသႃႇဝလိတႃႇ ပရိ သဝိတ်ႉဝတ်ႉထၼႃႇ ၵႅမ်ၽူႈၶၢၼ်ပၢၵ်ႇ လူင်ပွင်ၸိုင်ႈမိူင်းထႆး မွၵ်ႇလၢတ်ႈ ဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႆႉဝႃႈ ၸုမ်းလူင်ပွင်ၸိုင်ႈ ဢၼ်ၸွမ်ၽွင်းလူင် ဢၼုထိၼ်း ၶျၢၼ်းဝီးရၵုၼ်း ဢွၼ်ႁူဝ်ၼႆႉ ဝႆႉၼမ်ႉၼၵ်း ႁဵတ်းသၢင်ႈတႃႇၵႅတ်ႇၶႄ လွင်ႈၵိၼ်သုၵ်းၵိၼ်လၢပ်ႈ ၼႂ်းၵၢၼ်ႁဵတ်းမၢႆၾၢင်ဝႆႉ ၵပ်းတူဝ်ၵူၼ်းမိူင်းထႆး ဝၢင်းၽႅၼ်ၼႃႈၵၢၼ် တႃႇတေၽဵဝ်ႈမူၺ်ႉ လွင်ႈဢၼ်ၸုမ်းႁဵတ်းၵၢၼ်ၽိတ်းမၢႆမီႈၶဝ် ဢဝ်လုၵ်ႈဢွၼ်ႇၵူၼ်းတၢင်ႇမိူင်း ႁဵတ်းပဵၼ်ၵူၼ်းထႆးသေ ႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၵၢၼ်သၵ်းငိုၼ်း လွႆးငိုၼ်း ၸိူဝ်းၼႆႉ ဝႃႈၼႆၶႃႈ။ ၵွပ်ႈၼႆ မီးၶေႃႈၸီႉသင်ႇ သူင်ႇလိၵ်ႈထိုင် ႁွင်ႈၵၢၼ်ၽၢႆႇႁဵတ်းဢွၵ်ႇမၢႆၾၢင်ဝႆႉ ၵပ်းတူဝ်ပတ်းပိုၼ်ႉမိူင်း တင်း 878 ၸႄႈဝဵင်း ႁႂ်ႈမႄးထတ်းထွင်ၶိုၼ်း ဝႂ်ၵိူတ်ႇလုၵ်ႈဢွၼ်ႇ ဢၼ်မႄႈပဵၼ်ၵူၼ်းတၢင်ႇမိူင်း လႄႈ ပေႃႈပဵၼ်ၵူၼ်းထႆး ဢၼ်လီထၢင်ႇထိူမ် ၸိူဝ်းၼၼ်ႉ။ သင်ဝႃႈ တေမႃးႁဵတ်းပၼ်ဝႂ်ၵိူတ်ႇလုၵ်ႈဢွၼ်ႇၼႆၵေႃႈ ပေႃႈတင်းမႄႈ တေလႆႈမႃးၸွမ်းၵၼ်တီႈလုမ်း။ လွင်ႈတၢင်းမၼ်းတႄႉၵေႃႈ တႄႇမႃးတီႈဢၼ်မိူဝ်ႈပီ 2024 ၸဝ်ႈၼႃႈတီႈထႆး တီႉၺွပ်းလႆႈ ၸၢဝ်းၶႄႇၵေႃႉၼိုင်ႈ ၸိုဝ်ႈႁွင်ႉ ၶျိင်း ယွၼ်းၼမ်ၶႃႈ ၶျိင်းယိင်းလႅင် ပဵၼ်ႁူဝ်ၼႃႈၸုမ်းၸႃႇၽႅၼ်ႇ ၵၢၼ်လွၵ်ႇလႅၼ်ၼိူဝ်ဢွၼ်ႇလၢႆး မီးလွင်ႈသၵ်းငိုၼ်း 7000 လၢၼ်ႉဝၢတ်ႇ ဢူၼ်းပၼ်မႄႈၼၢင်းမၼ်း ပဝ်းၸဵဝ်ႇၶျိင်။ မိူဝ်ႈၵူတ်ႇထတ်းထႅင်ႈ ပုၼ်ႈတူဝ်မၼ်းၸိုင် ႁူမ်ႈမႃးၶႃႈ ၽူဝ်မေးပဵၼ်ၵူၼ်းၶႄႇတင်းသွင်သေၵေႃႉ လုၵ်ႈလၢင်းသၢမ်ၵေႃႉ သမ်ႉမီးဝႂ်ၾၢင်ထႆး ႁွႆးဝႃႈ ၶဝ်မွၼ်ငိုၼ်းသေ ႁဵတ်းႁႂ်ႈလုၵ်ႈၶဝ်ပဵၼ်ၵူၼ်းထႆး ဝႃႈၼႆၶႃႈ။ ဝႂ်ၵိူတ်ႇလုၵ်ႈဢွၼ်ႇၸိူဝ်းၼႆႉလႄႈ ဢဝ်ငိုၼ်းသိုဝ်ႉဢဝ် 70,000 80,000 ဝၢတ်ႇၼႆၶႃႈၼႃႇ ႁူမ်ႈၵၼ်တင်း ၸဝ်ႈၼႃႈတီႈ တီႈႁူင်းယႃၼႆၶႃႈ ႁေၵေႃႈဢဝ် ၵူၼ်းတၢင်ႇၵေႃႉႁဵတ်းပေႃႈမၼ်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈ မီးမႃးတင်းၼမ်တင်းလၢႆ ၾၢင်ႉထိုင်ပီႈၼွင်ႉႁႅင်းၵၢၼ်ယၢၼ်မိူင်း ပီႈၼွင်ႉတႆးႁဝ်းၶဝ်ၼႆၶႃႈၼေႃႈ။ လွင်ႈတၢင်းဢၼ်ၼႆႉ ပိူၼ်ႈၸတ်းထတ်းႁၢဝ်ႈႁႅင်းၼႃႇ ယႃႇပေလႃႈလီႁဵတ်းၵႂႃႇၼႆၶႃႈၼႃႇ။ သင်ၸိူဝ်ႉဝႃႈ ၽူႈမီးပုၼ်ႈၽွၼ်းၶဝ် ထတ်းႁၼ်ဝႃႈ ႁဝ်းလႆႈႁဵတ်းၽိတ်းတႄႉ လႆႈၸၢင်ႈၵူၼ်းထႆးမႃးပဵၼ်ပေႃႈလုၵ်ႈဢွၼ်ႇႁဝ်း ၸိူဝ်းၼႆႉၼႆၸိုင် သုၼ်ႇလႆႈလုၵ်ႈဢွၼ်ႇႁဝ်းၵေႃႈ ၸၢင်ႈလူႉသုမ်းပႃးၼႆၶႃႈၼေႃႈ။ ယဝ်ႉၵေႃႈ တူဝ်ပေႃႈတူဝ်မႄႈၵေႃႈ ၸၢင်ႈလႆႈလိုပ်ႈမိူဝ်းမိူင်းၵဝ်ႇၶိုၼ်းၼႆၶႃႈၼႃႇ။ လုၵ်ႈဢွၼ်ႇၵေႃႈ သမ်ႉတေသုမ်းပႅတ်ႈ တိုဝ်ႉတၢင်းၶၢဝ်းယၢမ်းလႆႈလၢႆလၢႆဢၼ် ၼႂ်းၶၢဝ်းတၢင်းဢၼ်လဵဝ်ၵၼ်ၼႆၶႃႈၼေႃႈ။ ၼႆႉၵေႃႈ ယွၼ်းၾၢင်ႉပၼ်ပႃးထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈ မီးၶၢဝ်ႇ VOM တႅမ်ႈမႃး လွင်ႈဝႃႈ ၼႂ်းမိူင်းထႆးၼႆၶႃႈ တႄႇဢဝ်ဝၼ်းထီႉ 5 လိူၼ်ထူၼ်ႈ 7 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႆၶႃႈၼေႃႈ ၶၢဝ်းတၢင်းဝူင်ႈလဵဝ်ၵူၺ်း ၵူၼ်းမိူင်းမၢၼ်ႈ ထုၵ်ႇတီႉၺွပ်းမီးၵႂႃႇ 100 ၵေႃႉၼႆၶႃႈၼႃႇ။ ပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းလၢႆလၢႆၼႆၶႃႈၼေႃႈ။ ၸႃႉၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ လၵ်ႉၶဝ်ႈမႃး ၵမ်ႈၽွင်ႈၵေႃႈ မီးဝတ်းမီးဝႂ် ဢမ်ႇတဵမ်ထူၼ်ႈ ႁဵတ်းဢမ်ႇထုၵ်ႇမႅၼ်ႈၸွမ်းပၵ်းပိူင် ၸိူဝ်းၼႆႉသေ ၺႃးတီႉၺွပ်းၵႂႃႇ။ ၵမ်ႈၽွင်ႈၵေႃႈ ႁဵတ်းၵၢၼ် ဢၼ်ႁႄႉႁၢမ်ႈဝႆႉတႃႇၵူၼ်းတၢင်ႇမိူင်းမႃးႁဵတ်းၸိူဝ်းၼၼ်ႉၼႆလႄႈ ၺႃးတီႉၺွပ်းၵႂႃႇၼႆၶႃႈ။ ႁူဝ်ယွႆႈမၼ်းတႄႉၵေႃႈ ၶႃႈဢမ်ႇႁူႉပၼ်ၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလႄႈ ဢၼ်ၶႂ်ႈၾၢင်ႉႁႂ်ႈၶႂ်ႈလၢတ်ႈတႄႉၵေႃႈ ႁႂ်ႈပီႈၼွင်ႉႁဝ်းၶဝ် သိုပ်ႇယူႇၸွမ်းၵႂႃႇပၵ်းပိူင်ပိူၼ်ႈ ႁႂ်ႈထုၵ်ႇမႅၼ်ႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁၢႆးငၢၼ်းတူဝ် 90 ဝၼ်း ယႃႇပေလိုမ်းၼႆၶႃႈၼေႃႈ။ တီႈယူႇ တီႈႁဝ်းလိုဝ်ႈ တီႈႁဝ်းသဝ်း ႁႂ်ႈမၼ်းမႅၼ်ႈၵၼ်တင်းတီႈဢၼ်ႁဝ်းၶႃႈတိူင်ႇသဵၼ်ႈမၢႆဝႆႉ တီႈလုမ်း တေႃးမေႃး ၸိူဝ်းၼၼ်ႉ ႁႂ်ႈမၼ်းထုၵ်ႇမႅၼ်ႈၵၼ်။ ၵၢၼ်ႁဝ်းၶႃႈႁဵတ်းလႄႈ ပေႃႈလဵင်ႉဢၼ်ႁဝ်းၶႃႈႁဵတ်းၸိူဝ်းၼၼ်ႉ သင်ၸိူဝ်ႉပႆႇထုၵ်ႇမႅၼ်ႈၼႆၵေႃႈ ၵႂႃႇလႅၵ်ႈလၢႆႈ ႁႂ်ႈမၼ်းမႅၼ်ႈၸွမ်းပၵ်းပိူင်သေၵမ်းၼႆၶႃႈ။ ၸိူဝ်းၼႆႉၵေႃႈ ႁူဝ်ၼိုင်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ၽၢႆႇမိူင်းထႆးတႄႉၵေႃႈ သိုပ်ႇတီႉၺွပ်းႁၢဝ်ႈႁႅင်းယူႇတိၵ်းတိၵ်းဢေႃႈၶႃႈၼႃႇ ဢမ်ႇယွမ်ႇဢမ်ႇယၢၼ်းၼႆၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ ဝၼ်းမိူဝ်ႈၼႆႉ ဢၼ်ၶႃႈမႃးလူပၼ်တဵမ်ၸဝ်ႉၼႆႉၵေႃႈ တေမီးယူႇ ၶၢဝ်ႇၾႆးမႆႈ ႁၢၼ်ႉၶၢႆပီးယႃး ၵႂႃႇတီႈၵုင်းထဵပ်ႈၼၼ်ႉၵူၺ်းၼင်ႇၵဝ်ႇၶႃႈၼေႃႈ။ လိူဝ်ၼၼ်ႉတႄႉၵေႃႈ မၼ်းၵေႃႈပႆႇမီးဢၼ်လၢၵ်ႇလၢႆးသင်တႄႉတႄႉဝႃႈဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈမၼ်းတိုၵ်ႉၸဝ်ႉ ၶၢဝ်ႇမိူဝ်ႈဝႃးၼႆႉၵေႃႈ ယွၼ်ႉဝႃႈၶႃႈလႆႈလူၵႂႃႇပၼ်မူတ်းယဝ်ႉၼႆၶႃႈၼေႃႈ ႁူဝ်ၶမ်ႈၼၼ်ႉ။ ၼႆႉၵေႃႈပဵၼ်ထႅင်ႈ ပေႃးဝႃႈၶႃႈဢမ်ႇမႃးလူသမ်ႉ မၼ်းတေတူၵ်းလိုၼ်းၼႆလႄႈ လႆႈမႃးလူၼၼ်ႉၶႃႈၼႃႇ။ ပေႃးတေဢဝ်ၶၢဝ်ႇၼႂ်းမိူင်းႁဝ်းၶႃႈတႄႉၵေႃႈ မၼ်းၵေႃႈပႆႇမီးသင်မႃးတႄႉတႄႉဝႃႈဝႃႈၶႃႈ။ ၵူၺ်းၵႃႈဝႃႈ မၼ်းပဵၼ်ၵၢၼ်ႁူပ်ႉထူပ်းၵၼ်ၵၢင်ၼႂ် ပေႃးတေၶႃႈတေပႂ်ႉတေႃႇထိုင်ၵၢင်ဝၼ်းသမ်ႉ မၼ်းတေတူၵ်းလိုၼ်းႁႅင်းလႄႈ လႆႈမႃးလူပၼ်ၵႂႃႇမိူဝ်ႈၸဝ်ႉၼၼ်ႉၶႃႈၼႃႇ။ ယဝ်ႉၵေႃႈ ၶႂ်ႈၾၢင်ႉထိုင်ၼွင်ႉယိင်းဢွၼ်ႇႁဝ်းၶဝ် ယၢမ်းတေႃႈလဵဝ် ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၼႆၶႃႈ မၼ်းတေမီးၵူၼ်းၸုမ်းၼိုင်ႈၼႆၶႃႈၼေႃႈ တေႁဵတ်းႁႂ်ႈႁဝ်းၵႂႃႇမိုတ်ႈၶဝ် ဢွၼ်တၢင်းသေ ယွၵ်ႇလႅၼ်ႁဝ်းၵႂႃႇၶၢႆပၼ်ၵူၼ်းမိူင်းၶႄႇ ၵႂႃႇႁဵတ်းမႄႈၼွႆႉလဝ်းပၢၼ်ႇၶႄႇလႄႈ သင်သင်ၸိူဝ်းၼႆႉ မီးတင်းၼမ်တင်းလၢႆၼႆၶႃႈၼေႃႈ။ တေမီးၵူၼ်းယိင်း ဢၼ်ယူႇတၢင်းထုင်ႉပဵင်းမိူင်းမၢၼ်ႈလႄႈ ႁၢႆၵႂႃႇ တေမီးၼၢင်းယိင်းၸိူဝ်းယူႇၼႂ်းမိူင်းတႆးပွတ်းႁွင်ႇႁဝ်းလႄႈ ၸိူဝ်းၼႆႉ ၵပ်းသိုပ်ႇဢမ်ႇလႆႈ ႁၢႆဢွၵ်ႇၵႂႃႇတီႈႁိူၼ်း ဢွၵ်ႇႁိူၼ်းဢွၵ်ႇယေးၵႂႃႇ ႁႃဢမ်ႇလႆႈ ၸိူဝ်းၼႆႉ မီးတင်းၼမ်တင်းလၢႆၼႆၶႃႈၼႃႇ။ ၼႆႉၵေႃႈ ယွၼ်းပၼ်ၾၢင်ႉ ယႃႇပေလႃႈလီယုမ်ႇပိူၼ်ႈၼိူဝ်ဢွၼ်ႇလၢႆးလႄႈ သင်သင်ၼႆၶႃႈ။ မၼ်းၸၢင်ႈပဵၼ်ၽေးၼႆၶႃႈၼေႃႈ။ ပေႃးၵႂႃႇၽႅဝ်တၢင်းပုၼ်ႉၼေႃႈ ဢမ်ႇၸၢင်ႈၵပ်းသိုပ်ႇႁႃၽႂ် မၼ်းတေယၢပ်ႇတွၼ်ႈတႃႇ ၸၢတ်ႈၽၢၼ်တူဝ်ၸဝ်ႈၵဝ်ႇၼႆၶႃႈ။ ၸိူဝ်းၼႆႉၵေႃႈ ၶႂ်ႈႁႂ်ႈဝူၼ်ႉၾၢင်ႉပႃးၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ။